သင်ၶႃႈၼၼ်ႉ။ လူၵ်ႈၵူၼ်းၼႆႉ ယူႇလၢႆလၢႆ မေႃယူႇၼေႃႈ။ တူၺ်းလူး ဢဝ်ၼမ်ႉမႃး ၶင်မူတ်ႉၶႃႈၼႃႇ၊ ဢဝ်ၼမ်ႉမႃးႁဵတ်းၶွၵ်ႈၶင်ဝႆႉမူတ်ႉၼေႃႈ။ တူၺ်းလူး ႁဵတ်းႁိုဝ်ဢွၵ်ႇၼၼ်ႉ မူတ်ႉတူဝ်ပဵင်းၼၼ်ႉၼႆႉ။ တူၺ်းလူး ၼမ်ႉၵေႃႈ မၼ်းတိုၵ်ႉလီႁႅင်ႈထႅင်ႈဢမ်ႇႁူႉၼႃႇ။ ႁိူဝ်ႉ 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 ဢလူဝ်း ၵူၼ်းၼႆႉ ၸႂ်မိူၵ်ႈၸႂ်လိူင်ႈတႄႉၼေႃႈ။ ဢလူဝ်း ၸႂ်ၽြႃးတြႃး ပေႃးဢမ်ႇမီးၼႃႇ ပေႃးၵႆႉၵႃႈၵၼ်ၵႂႃႇၵျွင်းမိူၼ်ၼၼ်ၼၼ်ႉၼေႃႈ။ တူၺ်းလူး မူတ်ႉတူဝ်လဵၵ်ႉလဵၵ်ႉၵၼ်ၵူၺ်းၼၼ်ႉ။ ဢလူဝ်း ႁဵတ်းၶွၵ်ႈၼမ်ႉမၼ်း ၶင်မၼ်း။ တူၺ်းလူး ၼမ်ႉၵေႃႈ မိူၼ်ႁၢင်ႈယိုင်ႈၶိုၼ်ႈ ယိုင်ႈၶိုၼ်ႈၶႃႈၼႃႇ။ မၼ်းတေထိုဝ်ဢွၵ်ႇၶႃႈၼၼ်ႉ။ ၵမ်းၼမ်ႉၸူမ်ၼႆႉ တၢႆလီလီၼေႃႈ။ ဢလူဝ်း တင်းၼမ်ႉတင်းၵူၼ်း တင်းၼမ်ႉတင်းမူတ်ႉ မၼ်းၵိုင်ႇၵၼ်ဢိတ်းၼႃႇ။ တူၺ်းလူး တေထိုဝ်ဢွၵ်ႇၶႃႈၼၼ်ႉ။ ယွၼ်းၵုင်ႇၽြႃးတြႃး ၵုင်ႇပေႃႈၵုင်ႇမႄႈၸွႆႈၼေႃႈ။ ဢလူဝ်း မၼ်းၵေႃႈၶတ်းၸႂ်တဵမ်တီႈၶႃႈၼႃႇ မူတ်ႉတေဢွၵ်ႇတၢင်းလႂ်ၼေႃႈ။ တူၺ်းလူး ၼမ်ႉၵေႃႈယိုင်ႈၶဝ်ႈ